မႂ်ႇသုင် ပီႈၼွင်ႉတႆး ၽႅၼ်ႇလိၼ်ယႂ်ႇၶႃႈ၊ မႃးႁူပ်ႉၺႃးၵၼ်ထႅင်ႈဝၼ်းၼိုင်ႈ။ မိူဝ်ႈၼႆႉ ဝၼ်းထီႉ 20 လိူၼ်ထူၼ်ႈ 9 2020 ၶႃႈ၊ ပီတႆးၶႃႈၵေႃႈ 2114 ၼီႈ။ ၶမ်ႈၶိုၼ်းၼႆႉ ဝၼ်းဢႃးတိတ်ႉၼႆႉၼေႃႈ၊ ၼႂ်းမိူင်းၸိုင်ႈထႆးၼႆႉၼေႃႈ၊ ၶၢဝ်းယၢမ်း 7 မူင်း 45 ၼႃးထီးၼႆႉၼေႃႈ၊ ၼႂ်းမိူင်းၸိုင်ႈထႆးၶႃႈ။ ၶမ်ႈၶိုၼ်းၼႆႉၵေႃႈ မႃးႁူပ်ႉမႃးၺႃးၵၼ် တင်းၶႃႈၸၢႆးၼုမ်ႇၼေႃႈၶႃႈ။ ၶမ်ႈၶိုၼ်းၼႆႉၵေႃႈ ၶႃႈၸၢႆးၼုမ်ႇ တေမႃးဢုပ်ႇမႃးလၢတ်ႈ လွင်ႈၵၢၼ်ဝၢၼ်ႈၵၢၼ်မိူင်းၵၼ်ၼႆႉၼေႃႈ။ သင်ဝႃႈ ပီႈၼွင်ႉတႆးၶႃႈ မီးလွင်ႈတၢင်းႁၼ်ထိုင်ၸိူင်ႉႁိုဝ်ၼႆၵေႃႈ လၢတ်ႈမႃးၼႂ်းၶွမ်းမႅၼ်ႉလႆႈၶႃႈ။ ႁဝ်းၶႃႈ မႃးဢုပ်ႇမႃးလၢတ်ႈ မႃးထတ်းသၢင် ၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်း ၵႂႃႇၸွမ်းၵၼ်ၼႆႉၼေႃႈ။ ၶမ်ႈၶိုၼ်းၼႆႉၵေႃႈ ၶႃႈၸၢႆးၼုမ်ႇ တေဢမ်ႇမီးႁူဝ်ၶေႃႈၶၢဝ်ႇၼႆႉၼေႃႈ၊ ၵူၺ်းတေမႃးဢုပ်ႇမႃးလၢတ်ႈ လွင်ႈၵၢၼ်ဝၢၼ်ႈၵၢၼ်မိူင်း လႄႈ ၵၢၼ်သိုၵ်းၼႆႉၼေႃႈ။ ဢေႃႈၶႃႈ ၵေႃႈ ဢွၼ်တၢင်းသုတ်းၼႆႉၼေႃႈ သင်ဝႃႈ ပီႈၼွင်ႉတႆးၶႃႈ ၶဝ်ႈမႃးတူၺ်းၶျွင်ႈယူႇထုပ်ႉ ၶႃႈၸၢႆးၼုမ်ႇ သင်ဝႃႈထုၵ်ႇၸႂ်ၼႆၵေႃႈ ၵူတ်းတိတ်းတၢမ်းဝႆႉပၼ်ၶႃႈ။ ယဝ်ႉၵေႃႈ ၵူတ်းပၼ်တီႈႁိင်ႇထႅင်ႈၵမ်းၼိုင်ႈၼႆႉၼေႃႈ၊ ပီႈၼွင်ႉတႆးၶႃႈ တေလႆႈႁၼ်ၶၢဝ်ႇ ဢွၼ်တၢင်းပိူၼ်ႈ ယဝ်ႉၵေႃႈ ဢွၼ်တၢင်းသုတ်းၶႃႈ။ ဢေႃႈၶႃႈ ၵေႃႈယိၼ်းၸူမ်းၶွပ်ႈၸႂ်ထိုင်ၼႆႉၼေႃႈ ပီႈၼွင်ႉတႆးၶႃႈ တီႈၶဝ်ႈမႃးၵူတ်းလၢႆႉ ၵူတ်းသျႄး ယဝ်ႉၵေႃႈ ၵူတ်းတိတ်းတၢမ်းပၼ် ၶျွင်ႈယူႇထုပ်ႉ ၶႃႈၸၢႆးၼုမ်ႇယူႇ ၵူႈၵေႃႉၵူႈၵူၼ်းၶႃႈ။ ဢေႃႈၶႃႈ ၶႃႈၸၢႆးၼုမ်ႇ လႆႈႁဵတ်းၶၢဝ်ႇယူႇ ၵူႈဝၼ်းၵူႈဝၼ်းၼႆႉၼေႃႈ၊ ၵေႃႈ သင်ဝႃႈမီးၽူႈပၼ်ႁႅင်းၼႆၵေႃႈ ၶႃႈၸၢႆးၼုမ်ႇၵေႃႈ တေဢမ်ႇမီးႁႅင်းၸႂ်ၼႆႉၼေႃႈ တႃႇတေႁဵတ်းၶၢဝ်ႇမႃးလႆႈၼႆႉၼေႃႈ။ ၵွပ်ႈၼၼ် သင်ဝႃႈမီးပီႈၼွင်ႉတႆးၶႃႈ မႃးပဵၼ်ပီႈၼွင်ႉတႆး ပီႈၼွင်ႉထႆးၼႆႉၼေႃႈ ပီႈၼွင်ႉ တီႈမႃးပၼ်ႁႅင်းၼႆႉၼေႃႈ ၶႃႈၸၢႆးၼုမ်ႇၼႆႉၵေႃႈ တေဢမ်ႇမီးမႃးထိုင်ဝၼ်းၼႆႉလႆႈၼႆႉၼေႃႈ။ ဢၼ်ၼႆႉၵေႃႈ ၶႃႈၸၢႆးၼုမ်ႇ လႆႈပိုတ်ႇသၢင်ႈၶျွင်ႈယူႇထုပ်ႉၼႆႉၼေႃႈ တင်ႈတႄႇပီ 2019 ၶႃႈ။ ဢၼ်ၼႆႉၵေႃႈ ၶဝ်ႈမႃးပီ 2020 ၼႆႉၼေႃႈ ၵေႃႈၶၢဝ်းတၢင်းၵေႃႈ ပီပၢႆၼႆႉၼေႃႈ ၵေႃႈဢမ်ႇႁိုင်ၶႃႈ တီႈၶႃႈၸၢႆးၼုမ်ႇမႃးထတ်းသၢင် ယဝ်ႉၵေႃႈ မႃးဢုပ်ႇလွင်ႈၶၢဝ်ႇ ၵၢၼ်ဝၢၼ်ႈၵၢၼ်မိူင်းၼႆႉၼေႃႈ ၵၢၼ်သိုၵ်းၸႃႉၵႂႃႇၸိူဝ်းၼႆႉၼႆႉၼေႃႈ။ ၶႃႈၸၢႆးၼုမ်ႇ ၵႄႈၼႃႇ ၶႅၼ်ႇၼႃႇ မေႃၼႃႇ ႁူႉၼႃႇ ၵေႃႈဢမ်ႇၸႂ်ႈၼႆႉၼေႃႈ။ ၶႃႈပဵၼ်လူၺ်ႈပႃးဝႃႇသၼႃႇၼႆႉၼေႃႈ ၵေႃႈပႃး ယဝ်ႉၵေႃႈ ၵၢၼ်ႁၵ်ႉၸိူဝ်ႉၸၢတ်ႈဝၢၼ်ႈမိူင်းႁဝ်းၶႃႈ ၵေႃႈမီးၼႆႉၼေႃႈ။ ၵွပ်ႈၼၼ် ၵေႃႈမီးၸႂ်ႁၵ်ႉၸိူဝ်ႉၸၢတ်ႈဝၢၼ်ႈမိူင်းလႄႈ ပႃးဝႃႇသၼႃႇၼႆႉၼေႃႈ။ ဢၼ်ၼႆႉၵေႃႈ ပႃးဝႃႇသၼႃႇ တႄႇမိူဝ်ႈၶႃႈၸၢႆးၼုမ်ႇ တိုၵ်ႉပဵၼ်လုၵ်ႈဢွၼ်ႇၼႆႉၼေႃႈ ဢသၢၵ်ႈ 9 ၶူပ်ႇ 10 ၶူပ်ႇၼႆႉၼေႃႈ။ ၵွပ်ႈၼၼ် မိူဝ်ႈၶႃႈၸၢႆးၼုမ်ႇ ယူႇၼႂ်းမိူင်းသၼ်လွႆၸိုင်ႈတႆးၶႃႈၼႆႉၼေႃႈ ၵေႃႈႁဵၼ်းႁူႉၵၢၼ်ဝၢၼ်ႈၵၢၼ်မိူင်းယူႇမိူၼ်ၵၼ်ၶႃႈ။ ဢၼ်ၼႆႉၵေႃႈ ၶဝ်ႈမႃးယူႇၼႂ်းမိူင်းၸိုင်ႈထႆးၼႆႉၼေႃႈ ၵေႃႈႁဵၼ်းႁူႉၵၢၼ်ဝၢၼ်ႈၵၢၼ်မိူင်းမႃးယူႇ ၵူႈၶၢဝ်းယၢမ်းၼႆႉၼေႃႈ။ ၵွပ်ႈၼၼ် ႁဝ်းၶႃႈပဵၼ်ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆး ဢမ်ႇဝႃႈယူႇဝႆႉၼႂ်းမိူင်းၸိုင်ႈတႆး ဢမ်ႇဝႃႈယူႇၼႂ်းမိူင်းၸိုင်ႈထႆးၼႆႉၼေႃႈ ယူႇဝႆႉဝၢၼ်ႈလႂ်မိူင်းလႂ် ႁဝ်းၶႃႈလူဝ်ႇလႆႈႁဵၼ်းႁူႉၵၢၼ်ဝၢၼ်ႈၵၢၼ်မိူင်း ၼင်ႇႁိုဝ်ႁဝ်းၶႃႈပေႃးတေဢမ်ႇတူၵ်းလိုၼ်းပိူၼ်ႈလႄႈ ဢမ်ႇတူၵ်းၶၢဝ်ႇၼႆႉၼေႃႈ ႁဝ်းၶႃႈပေႃးတေတၼ်းၸၢဝ်းၶိူဝ်းပိူၼ်ႈၵႂႃႇၼၼ်ႉၼႆႉၼေႃႈ။ ၵွပ်ႈၼၼ် ပီႈၼွင်ႉတႆးႁဝ်းၶႃႈ လူဝ်ႇလႆႈဢွၼ်ၵၼ်ႁဵၼ်းႁူႉၵၢၼ်ဝၢၼ်ႈၵၢၼ်မိူင်းၵၼ်ၼမ်ၼမ်ၶႃႈ။ ဢမ်ႇဝႃႈတေပဵၼ်ၵူၼ်းၼုမ်ႇၵူၼ်းထဝ်ႈၼႆႉၼေႃႈ သၢမ်ပၢၼ်ၸဵတ်းသႅၼ်းၼႆႉၼေႃႈ လဵၵ်ႉယႂ်ႇၼုမ်ႇထဝ်ႈယိင်းၸၢႆး ဢမ်ႇဝႃႈၵူၼ်းၸၢႆး ဢမ်ႇဝႃႈၵူၼ်းယိင်းၼႆႉၼေႃႈ ႁဝ်းၶႃႈမီးၼႃႈတီႈပုၼ်ႈၽွၼ်း တႃႇတေၵႅတ်ႇၶႄဝၢၼ်ႈမိူင်းႁဝ်းၶႃႈၼႆႉၼေႃႈ ယဝ်ႉၵေႃႈ တႃႇတေဢဝ်ဝၢၼ်ႈမိူင်းသၼ်လွႆၸိုင်ႈတႆးႁဝ်းၶႃႈ ႁႂ်ႈပေႃးလႆႈၶိုၼ်းမႃးၼႆႉၼေႃႈ မီးသုၼ်ႇလႆႈသုၼ်ႇပဵၼ်ႁင်းၶေႃလႄႈ သုၼ်ႇတႅပ်းတတ်းဝႆႉႁင်းၶေႃၼႆႉၼေႃႈ မိူဝ်ႈလင်မိူဝ်ႈပၢၼ်ၵွၼ်ႇ ပူႇမွၼ်ႇၼၢႆးယႃႈႁဝ်းၶႃႈ ယၢမ်ႈမီးမႃး မိူဝ်ႈၼင်ႇမိူဝ်ႈပၢၼ်ၸဝ်ႈၾႃႉဢုပ်ႉပိူင်ႇဝၢၼ်ႈမိူင်းၼႆႉၼေႃႈ မိူဝ်ႈၼင်ႇမိူဝ်ႈပၢၼ်ၵွၼ်ႇ ပူႇမွၼ်ႇၼၢႆးယႃႈႁဝ်းၶႃႈ မီးမႃးၼၼ်ႉၼႆႉၼေႃႈ မိူင်းသၼ်လွႆၸိုင်ႈတႆးႁဝ်းၶႃႈ ဢမ်ႇလႆႈတူၵ်းၵႂႃႇယူႇတႂ်ႈဢႃႇၼႃႇဢေႃးၸႃႇၶွင်ၽႂ်ၼႆႉၼေႃႈ မိူဝ်ႈၼင်ႇယၢမ်းလဵဝ်ၼႆႉၼေႃႈ။ ၵွပ်ႈၼၼ် ဝၼ်းမိူဝ်ႈၼႆႉၼႆႉၼေႃႈ ဝၢၼ်ႈမိူင်းသၼ်လွႆၸိုင်ႈတႆးႁဝ်းၶႃႈ လႆႈၵႂႃႇတူၵ်းယူႇဝႆႉတႂ်ႈဢႃႇၼႃႇဢေႃးၸႃႇၶွင် တပ်ႉသိုၵ်းမၢၼ်ႈၶဝ်လႄႈ လူင်ပွင်ၸိုင်ႈမၢၼ်ႈၶဝ်ၼႆႉၼေႃႈ။ ဢၼ်ၼႆႉၵေႃႈ ဝူၼ်ႉဝႃႈ ထိုင်ၶၢဝ်းယၢမ်းယဝ်ႉၼႆႉၼေႃႈ တီႈပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ၵူႈၵေႃႉၵူႈၵူၼ်းၼႆႉၼေႃႈ ဢမ်ႇဝႃႈပီႈၼွင်ႉတႆးႁဝ်းၶႃႈ ယူႇဝႆႉဝၢၼ်ႈလႂ်မိူင်းလႂ်ၼႆၵေႃႈ လူဝ်ႇလႆႈမႃးၽွမ်ႉႁူမ်ႈၵၼ်သေလႄႈ တေႃႇသူႈၵႂႃႇၸွမ်းၵၼ်ၶႃႈ။ သင်ဝႃႈၶႃႈ ဢမ်ႇၽွမ်ႉႁူမ်ႈၵၼ် ဢမ်ႇႁၵ်ႉၵၼ် ဢမ်ႇၸွႆႈထႅမ်ၵၼ်ၼႆႉၼေႃႈ ႁဝ်းၶႃႈ တေဢမ်ႇလႆႈၶိုၼ်းမႃးယဝ်ႉၼႆႉၼေႃႈ မိူင်းသၼ်လွႆၸိုင်ႈတႆးႁဝ်းၶႃႈ တီႈဢၼ်ၵတ်းယဵၼ်ၼႆႉၼေႃႈ မီးၽူႈၶဵၼ်မႃးယႃႉမႃးၵဝ်း မိူၼ်ၼင်ႇၵူႈဝၼ်းၼႆႉၼႃႇ မိူၼ်ၼင်ႇသိုၵ်းမၢၼ်ႈၶဝ် ၶဝ်ႈမႃးသုၵ်ႉယုင်ႈဢွၼ်ၵဝ်းၼႆႉ ၼႂ်းမိူင်းသၼ်လွႆၸိုင်ႈတႆးၶႃႈ မႃးၵေႃႈ ပီယၢဝ်းၶၢဝ်းႁိုင်ၼႆႉၼေႃႈ ၶၢဝ်းတၢင်း 72 ပီ 73 ပီၶႃႈ ပီႈၼွင်ႉတႆး ၽႅၼ်ႇလိၼ်ယၢဝ်းၶႃႈ။ ႁဝ်းၶႃႈ တေၵိၼ်တေၼွၼ်းၼႆႉၼေႃႈ တေၼင်ႈသေ တူၺ်းသိုၵ်းမၢၼ်ႈၶဝ်ၼႆႉၼေႃႈ ၶဝ်မႃးပေႉၵိၼ် လူလၢႆႁႅမ်တၢႆ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ၵႂႃႇထႅင်ႈယူႇၶႃႈႁႃႉၼႆႉၼေႃႈ။ ဢမ်ႇၼၼ် ပီႈၼွင်ႉတႆးႁဝ်းၶႃႈ ဝူၼ်ႉဝႃႈ ထိုင်ၶၢဝ်းယၢမ်းယဝ်ႉၼႆႉၼေႃႈ တႆးႁဝ်းၶႃႈ ဢွၼ်ၵၼ်လုၵ်ႉၶိုၼ်ႈမႃး တေႃႇသူႈၵႂႃႇၸွမ်းၵၼ်ၼႆႉၼေႃႈ ၼိုင်ႈၵေႃႉႁူႉၼိုင်ႈဢၼ် ၼိုင်ႈၵေႃႉႁၼ်ၼိုင်ႈမဵဝ်း ပီႈႁူႉၼွင်ႉ ပီႈႁူႉၼိုင်ႈ ၼွင်ႉႁူႉသွင်ၼႆႉၼေႃႈ။ ဢၼ်ၼႆႉၶႃႈ ႁဝ်းၶႃႈမႃးၸွႆႈၵၼ်ၵိၼ်ၸွင်ႇဝၢၼ် ၸွႆႈၵၼ်ႁၢမ်ၸွင်ႇမဝ် ၸွႆႈၵၼ်ဢဝ်ၸွင်ႇလႆႈၶႃႈ မိူင်းသၼ်လွႆၸိုင်ႈတႆးႁဝ်းၼႆႉၼေႃႈ။ သင်ဝႃႈႁဝ်းၶႃႈ ဢမ်ႇၸွႆႈၵၼ် ဢမ်ႇၽွမ်ႉႁူမ်ႈၵၼ်ၼႆႉၼေႃႈ ႁဝ်းၶႃႈ ယူႇမိူၼ်ၼင်ႇမိူဝ်ႈၵွၼ်ႇ ပူၼ်ႉမႃးၼၼ်ႉၵူၺ်းၼႆႉၼေႃႈ ၵဝ်ၵႄႇမႂ်းၵႄႇ မိူၼ်ၼင်ႇႁဝ်းၶႃႈ ပီႈၼွင်ႉတႆးႁဝ်းၶႃႈၵေႃႈလီၼႆႉၼေႃႈ တပ်ႉသိုၵ်းႁဝ်းၶႃႈၵေႃႈလီ ပႃႇတီႇၵၢၼ်မိူင်းႁဝ်းၶႃႈၵေႃႈလီၶႃႈ။ သင်ဝႃႈႁဝ်းၶႃႈ တေယူႇမိူၼ်ၼင်ႇမိူဝ်ႈၵွၼ်ႇ ပူၼ်ႉမႃးၵူၺ်းၼႆႉၼေႃႈ ယူႇၵဝ်ယူႇမႂ်း ၵႄႇၵဝ်ၵႄႇမႂ်းၼႆႉၼေႃႈ ဢၼ်ၼႆႉမၼ်းၵေႃႈတေ ၸၢင်ႈတူၵ်းသုမ်းပိူၼ်ႈၵႂႃႇလႆႈၼႆႉၼေႃႈ ႁဝ်းၶႃႈတေ ဢမ်ႇၶိုတ်းတၼ်းပိူၼ်ႈယဝ်ႉၼႆႉၼေႃႈ။ သင်ဝႃႈၶႃႈ ယူႇၵဝ်ယူႇမႂ်း ၵဝ်ၵႄႇမႂ်းၵႄႇၼႆႉၼေႃႈ ထိုင်ၶၢဝ်းယၢမ်းႁဝ်းၶႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆး လူဝ်ႇလႆႈမႃးၽွမ်ႉႁူမ်ႈၵၼ်သေလႄႈ တေႃႇသူႈၵႂႃႇၸွမ်းၵၼ်ၶႃႈ ဝၼ်းမိူဝ်ႈၼႆႉၼႆႉၼေႃႈ။ ဢမ်ႇဝႃႈတေပဵၼ် ပႃႇတီႇၵၢၼ်မိူင်းႁဝ်းၶႃႈၼႆႉၵေႃႈ လူဝ်ႇလႆႈႁူမ်ႈႁွမ်းၵၼ်ၼႆႉၼေႃႈ ႁႂ်ႈပဵၼ် ႁႂ်ႈမီးပႃႇတီႇဢၼ်လဵဝ်ၵူၺ်းၼႆႉၼေႃႈ ၵူၼ်းမိူင်းႁဝ်းၶႃႈၼႆႉၵေႃႈ တေဢမ်ႇလႆႈၵွင်ႉၸွမ်းၼႆႉၼေႃႈ။ တပ်ႉသိုၵ်းႁဝ်းၶႃႈၵေႃႈမိူၼ်ၵၼ်ၶႃႈ တေလႆႈမီးတပ်ႉသိုၵ်းဢၼ်လဵဝ်ၵူၺ်းၼႆႉၼေႃႈ ယဝ်ႉၵေႃႈ ၵႂႃႇပေႃး ၸွတ်ႇၽႅၼ်ႇလိၼ်ၸိုင်ႈတႆးႁဝ်းၶႃႈ မိူင်းတႆးပွတ်းပိုၼ်ႉၼႆႉၼေႃႈ ႁႂ်ႈပဵၼ်တပ်ႉသိုၵ်းဢၼ်လဵဝ် ၸုမ်းလဵဝ် မူႇလဵဝ်ၵူၺ်းၼႆႉၼေႃႈ မိူၼ်ၼင်ႇ ပၢၼ်တပ်ႉသိုၵ်းမိူင်းတႆး MTA ၼႆႉၼေႃႈ ၵေႃႈၼၼ်ႉၵေႃႈ ၸိုဝ်ႈသဵင်လိုဝ်းလင်တႄႉတႄႉၼႆႉၼေႃႈ ပၢၼ်တပ်ႉသိုၵ်းမိူင်းတႆး MTA ၼႆႉၼေႃႈ ၵူၺ်း ဢၼ်ၼၼ်ႉၵေႃႈ ၵျႃႉၼႃႇၶႅၼ်ႇၼႃႇၼႆႉၵေႃႈ ဢမ်ႇၸႂ်ႈၼႆႉၼေႃႈ ဢၼ်ၼၼ်ႉၵေႃႈ လၢတ်ႈၼႄပုင်ႇတႅၵ်ႈမၼ်းၵူၺ်းၼႆႉၼေႃႈ ဝႃႈ သင်ဝႃႈႁဝ်းၶႃႈမီး မူႇလဵဝ်ၸုမ်းလဵဝ်ၼႆႉၼေႃႈ မီးတပ်ႉသိုၵ်းဢၼ်လဵဝ်ၼႆႉၵေႃႈ မၼ်းတေယိင်ႈယႂ်ႇ ယဝ်ႉၵေႃႈ ပိူၼ်ႈတေၵူဝ်ၼႆႉၼေႃႈ မိူၼ်ၼင်ႇတပ်ႉသိုၵ်း ပၢၼ်တပ်ႉသိုၵ်းမိူင်းတႆး MTA ၼၼ်ႉ မီးတပ်ႉသိုၵ်းတႆး ၸုမ်းလဵဝ်ၵူၺ်းၼႆႉၼေႃႈ။ ၵွပ်ႈၼၼ် သင်ဝႃႈ ႁဝ်းၶႃႈမီးတပ်ႉသိုၵ်းဢၼ်လဵဝ် ယဝ်ႉၵေႃႈမီးပႃႇတီႇၵၢၼ်မိူင်းၵေႃႈ ပႃႇတီႇလဵဝ်ၼႆႉၼေႃႈ ယဝ်ႉၵေႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၼႆႉၵေႃႈ မႃးၽွမ်ႉႁူမ်ႈၵၼ်ပဵၼ် ဢၼ်ၼိုင်ႈဢၼ်လဵဝ်ၵၼ်ၼႆႉၼေႃႈ ပဵၼ်ၸႂ်လဵဝ်ၵၼ်ႁႃႉ။ ဢမ်ႇဝႃႈႁဝ်းၶႃႈ ဢမ်ႇလူဝ်ႇဝႃႈပွတ်းၸၢၼ်း ဢမ်ႇလူဝ်ႇဝႃႈပွတ်းႁွင်ႇ ဢမ်ႇလူဝ်ႇဝႃႈ ပီႈၼွင်ႉၼႂ်းဝဵင်းဝၢၼ်ႈၼွၵ်ႈၼႆႉၼေႃႈ ယူႇဝၢၼ်ႈလႂ်မိူင်းလႂ်ၼႆႉၼေႃႈ ၵေႃႈႁႂ်ႈမေႃၽွမ်ႉႁူမ်ႈၵၼ်ၶႃႈ။ ႁဝ်းၶႃႈယႃႇပေၸႅၵ်ႇၽႄၵၼ်ၼႆႉၼေႃႈ။ ဢၼ်ၼႆႉပဵၼ်ပွတ်းၸၢၼ်း ဢၼ်ၼႆႉပဵၼ်ပွတ်းႁွင်ႇ ဢၼ်ၼႆႉပဵၼ်ပီႈၼွင်ႉတႆးပွတ်းၵၢင်ၼႆႉၼေႃႈ။ သင်ၶႃႈတေမႃးပဵၼ်ၸိူင်ႉၼၼ်ၼႆႉၼေႃႈ မၼ်းၵေႃႈ တေဢမ်ႇပဵၼ်ၽွၼ်းလီ တွၼ်ႈတႃႇပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈၵူၺ်းၼႆႉၼေႃႈ။ ၵွပ်ႈၼၼ် ဝၼ်းမိူဝ်ႈၼႆႉၼႆႉၼေႃႈ ၵေႃႈလႆႈဝႃႈ ႁွတ်ႈထိုင်မႃးပီ 2020 ၼႆႉၼေႃႈ။ ၵွပ်ႈၼၼ်လႄႈ 2020 ၼႆႉၵေႃႈ တေမူတ်းသဵင်ႈၵႂႃႇယဝ်ႉၼႆႉၼေႃႈ။ ဢၼ်ၼႆႉၵေႃႈ လိူၼ်ထီႉ 9 ၼႆႉၼေႃႈ ထႅင်ႈၶၢဝ်းတၢင်း 3 လိူၼ်ၵူၺ်းၼႆႉၼေႃႈ ၵေႃႈ ပီ 2020 ၵေႃႈ တေမူတ်းသဵင်ႈၵႂႃႇထႅင်ႈၼႆႉၼေႃႈ။ ၵွပ်ႈၼၼ် သင်ဝႃႈႁဝ်းၶႃႈ ဢမ်ႇဢွၼ်ၵၼ် တူင်ႉတူဝ်တူင်ႉတိုၼ်ႇၵၢၼ်မိူင်းသေလႄႈ မႃးႁဵၼ်းႁူႉၵၢၼ်ဝၢၼ်ႈၵၢၼ်မိူင်းၼမ်ၼမ်သေလႄႈ တေႃႇသူႈၵႂႃႇၸွမ်းၵၼ်ၼႆႉၼေႃႈ ႁဝ်းၶႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆး ၵေႃႈတေလႆႈဢွၼ်ၵၼ် လႆႈပၢႆႈဢွၵ်ႇဝၢၼ်ႈဢွၵ်ႇမိူင်းၼႆႉၼေႃႈ လႆႈပၢႆႈလႆႈၼီလႆႈၶီလႆႈမႆႈ မႃးပဵၼ်ၶႃႈလိပ်းၶႃႈလွပ်းပိူၼ်ႈယူႇ မိူၼ်ၼင်ႇမိူင်းၸိုင်ႈထႆးၵေႃႈ မီးဝႆႉတင်းၼမ်ၼႆႉၼေႃႈ ပၢႆႈၵႂႃႇမိူင်းၶႄႇၵေႃႈ မီးဝႆႉတင်းၼမ်ၶႃႈ။ ဢမ်ႇဝႃႈမိူင်းၶႄႇမိူင်းထႆး ၸႃႉၵႂႃႇၸိူဝ်းၼႆႉၼႆႉၼေႃႈ။ ၵွပ်ႈၼၼ် ၶႃႈၸၢႆးဝူၼ်ႉဝႃႈ ထိုင်ၶၢဝ်းယၢမ်းယဝ်ႉၼႆႉၼေႃႈ တီႈပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ဢမ်ႇဝႃႈယူႇဝႆႉဝၢၼ်ႈလႂ် ယဝ်ႉၵေႃႈမိူင်းလႂ်ၶႃႈ ႁဝ်းၶႃႈ လူဝ်ႇလႆႈမႃးႁူမ်ႈႁွမ်း ႁႂ်ႈပဵၼ်ဢၼ်ၼိုင်ႈဢၼ်လဵဝ်ၵၼ်သေလႄႈ တေႃႇသူႈၵႂႃႇၸွမ်းၵၼ်ၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈမႃးတူၺ်း မိူၼ်ၼင်ႇဝၢၼ်ႈပိူၼ်ႈမိူင်းပိူၼ်ႈၼႆႉၼေႃႈ ဢမ်ႇဝႃႈဝၢၼ်ႈလႂ်မိူင်းလႂ်ၼႆႉၵေႃႈ ၵူၼ်းဝၢၼ်ႈၵူၼ်းမိူင်းပိူၼ်ႈ တေၽွမ်ႉႁူမ်ႈၵၼ်တႄႉတႄႉၶႃႈ။ ဢမ်ႇဝႃႈႁဵတ်းသင်ၼႆႉၼေႃႈ ဢမ်ႇဝႃႈၵႂႃႇတၢင်းလႂ်မႃးတၢင်းလႂ်ၼႆႉ သင်ဝႃႈႁဝ်းၶႃႈၽွမ်ႉႁူမ်ႈၵၼ်ၼႆႉ ပိူၼ်ႈတေၵူဝ်ၶႃႈ။ ဢၼ်ၼႆႉၶႃႈ ဢဝ်ၵၼ်ဝႃႈပႃးၵၼ်ပဵၼ်ၼႆႉၼေႃႈ ပီႈႁူႉၼိုင်ႈၼွင်ႉႁူႉသွင်ၼႆႉၼေႃႈ။ ၵွပ်ႈၼၼ် ၵူၼ်းမိူင်းႁဝ်းၶႃႈ ၽွမ်ႉႁူမ်ႈၵၼ်ၼႆႉၼေႃႈ ပႃႇတီႇၵၢၼ်မိူင်းႁဝ်းၶႃႈၵေႃႈ ၽွမ်ႉႁူမ်ႈၵၼ် ႁႂ်ႈမီးပႃႇတီႇဢၼ်လဵဝ်ၵူၺ်းၼႆႉၼေႃႈ။ ယဝ်ႉၵေႃႈ တပ်ႉသိုၵ်းတႆးႁဝ်းၶႃႈၵေႃႈ မီးတပ်ႉသိုၵ်းလဵဝ်ၵူၺ်းၼႆႉၼေႃႈ။ ၼႆႉၵေႃႈ တေပဵၼ်လွင်ႈလီတႄႉတႄႉၶႃႈ။ ဢေႃႈၶႃႈ ပေႃးၶႃႈမႃးတူၺ်းထိုင်ယၢမ်းလဵဝ်ၼႆႉၼေႃႈ ပႃႇတီႇၵၢၼ်မိူင်းႁဝ်းၶႃႈၼႆႉၵေႃႈ ဢမ်ႇပႆႇၽွမ်ႉႁူမ်ႈၵၼ်လႆႈၼေႃႈ ယွၼ်ႉဝႃႈ ပေႃႇလသီႇၼေႃႈ ပေႃႇလသီႇၼၼ်ႉၵေႃႈ ဢမ်ႇမိူၼ်ၵၼ်ၼႆႉၼေႃႈ။ ၼိုင်ႈပႃႇတီႇၵၢၼ်မိူင်းၵေႃႈ ပေႃႇလသီႇမီးဝႆႉၼိုင်ႈဢၼ်ၼႆႉၼေႃႈ။ ၵွပ်ႈၼၼ် ဢၼ်ၼႆႉၵေႃႈ ထိုင်ၶၢဝ်းယၢမ်းယဝ်ႉၶႃႈႁႃႉၼႆႉၼေႃႈ တီႈပႃႇတီႇၵၢၼ်မိူင်းႁဝ်းၶႃႈ လူဝ်ႇလႆႈမႃးၽွမ်ႉႁူမ်ႈ ႁႂ်ႈပဵၼ်ပႃႇတီႇလဵဝ်ၵူၺ်းၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ဝူၼ်ႉဝႃႈ ထိုင်ၶၢဝ်းယၢမ်းယဝ်ႉၼႆႉၼေႃႈ။ ဝႃႈတေပဵၼ်တပ်ႉသိုၵ်းတႆးႁဝ်းၶႃႈၼႆႉၼေႃႈ ၵေႃႈႁႂ်ႈမႃးႁူမ်ႈႁွမ်းၵၼ် ႁႂ်ႈပဵၼ်တပ်ႉသိုၵ်းဢၼ်ၼိုင်ႈဢၼ်လဵဝ်ၵူၺ်းၼႆႉၼေႃႈ။ ၵွပ်ႈၼၼ်လႄႈ သင်ဝႃႈၶႃႈ ဢမ်ႇပႆႇၽွမ်ႉႁူမ်ႈၵၼ်လႆႈၼေႃႈ မိူင်းသၼ်လွႆၸိုင်ႈတႆးႁဝ်းၶႃႈ တေၵေႃႈတေဢမ်ႇၵတ်းယဵၼ် ယဝ်ႉၵေႃႈတေဢမ်ႇၶိုၼ်ႈယႂ်ႇမႂ်ႇသုင်လႆႈၼႆႉၼေႃႈ ဢမ်ႇၶိုတ်းဝၢၼ်ႈပိူၼ်ႈ မိူင်းပိူၼ်ႈလႆႈၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မႃးယွၼ်းလၢတ်ႈလွင်ႈ ပၢင်လိူၵ်ႈတင်ႈ ထႅင်ႈဢိတ်းၼိုင်ႈၼႆႉၼေႃႈ။ ဢေႃႈၶႃႈ ပၢင်လိူၵ်ႈတင်ႈၵေႃႈ ၸမ်မႃးလွႆးလွႆးၼႆႉၼေႃႈ ၼႂ်းမိူင်းႁူမ်ႈတုမ်ၼႆႉၼေႃႈ တေမီးၶိုၼ်ႈၼႂ်းလိူၼ်ထူၼ်ႈ 11 ဝၼ်းထီႉ 8 ၼႆႉၼေႃႈ 2020 ၶႃႈ။ ၵွပ်ႈၼၼ် ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ တေလႆႈႁၼ်ဝႃႈ ပႃႇတီႇၵၢၼ်မိူင်းၶဝ်ၼႆႉၵေႃႈ လူင်းတိုၵ်းသူၼ်း ၵူၼ်းဝၢၼ်ႈၵူၼ်းမိူင်းမိူၼ်ၵၼ်ၼႆႉၼေႃႈ။ ၵွပ်ႈၼၼ် ယဝ်ႉၵေႃႈ ဢၼ်ၼႆႉၵေႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ ႁႂ်ႈဢွၼ်ၵၼ်ႁဵၼ်းႁူႉလွင်ႈပႃႇတီႇဢိတ်းၼိုင်ႈၼႆႉၼေႃႈ။ ဢၼ်လႂ်ပဵၼ်ပႃႇတီႇတႆးႁဝ်းၶႃႈ ဢၼ်လႂ်သမ်ႉပဵၼ်ပႃႇတီႇမၢၼ်ႈၼႆႉၼေႃႈ။ ၼႂ်းပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ တေတွတ်ႇၶႅပ်းၵၢင်ၸႂ်ပၼ် ႁႂ်ႈပေႃးမႅၼ်ႈပႃႇတီႇတႆးႁဝ်းၶႃႈၼၼ်ႉၼႆႉၼေႃႈ။ ပႃႇတီႇတႆးႁဝ်းၶႃႈၵေႃႈ ပဵၼ်ပႃႇတီႇႁူဝ်သိူဝ်ၼႆႉၼေႃႈ ယဝ်ႉၵေႃႈ သိူဝ်ၽိူၵ်ႇၼႆႉၼေႃႈ။ ၵွပ်ႈၼၼ် ပႃႇတီႇတႆးႁဝ်းၶႃႈၵေႃႈ မီးဝႆႉယူႇသွင်ပႃႇတီႇၼႆႉၼေႃႈ။ ပႃႇတီႇႁူဝ်သိူဝ် ယဝ်ႉၵေႃႈ သိူဝ်ၽိူၵ်ႇၼႆႉၼေႃႈ။ ယဝ်ႉၵေႃႈ ပႃႇတီႇမၢၼ်ႈသမ်ႉ မီးသင်လၢႆလၢႆၼႆႉၼေႃႈ။ ၵေႃႈမီးပႃႇတီႇၼူၵ်ႉယုင်း ၶွင်ၼၢႆးယွမ် ဢွင်ႇသၢၼ်းသူႉၵျီႇၼႆႉၼေႃႈ တီႈဢၼ်ပဵၼ်လူင်ပွင်ၸိုင်ႈဝႆႉယူႇယၢမ်းလဵဝ်ၼႆႉၼေႃႈ။ ယဝ်ႉၵေႃႈ ပႃႇတီႇသၢင်ႇသီႈၼႆႉၼေႃႈ ပႃႇတီႇတူဝ်တႅၼ်းၶွင်တပ်ႉသိုၵ်းမၢၼ်ႈ ၵေႃႇတင်ႈၶိုၼ်ႈမႃးၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပႃႇတီႇမၢၼ်ႈၵေႃႈ ပႃႇတီႇသၢင်ႇသီႈ ယဝ်ႉၵေႃႈ ၼူၵ်ႉယုင်းၼႆႉၼေႃႈ။ ပႃႇတီႇတႆးႁဝ်းၶႃႈၵေႃႈ ႁူဝ်သိူဝ်လႄႈ သိူဝ်ၽိူၵ်ႇၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၶႃႈ ႁဝ်းၶႃႈပဵၼ်ပီႈၼွင်ႉတႆး ပဵၼ်ၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၼႆႉၼေႃႈ ၵေႃႈလူဝ်ႇပၼ်ႁႅင်းတႆး လူဝ်ႇႁၵ်ႉၸိူဝ်ႉၶိူဝ်းလႄႈဝၢၼ်ႈမိူင်းၼႆႉၼေႃႈ သႂ်ႇပၼ်ပႃႇတီႇတႆးႁဝ်းၶႃႈ 100% ၼႆႉၼေႃႈ။ ဢၼ်ၼႆႉၶႃႈ ႁႂ်ႈပႆႇပႃႇတီႇတႆးႁဝ်းၶႃႈ ပေႃးလႆႈဢွင်ႇပေႉ ၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ တင်းသဵင်ႈယဝ်ႉၵေႃႈ တင်းမူတ်းမီးယူႇ 54 ၸႄႈဝဵင်းၼႆႉၼေႃႈ 54 55 ၸႄႈဝဵင်းၶႃႈ။ ၵွပ်ႈၼၼ် ပီႈၼွင်ႉတႆးႁဝ်းၶႃႈ ယႃႇပေလိုမ်းၼႆႉၼေႃႈ။ ယဝ်ႉၵေႃႈ ဢွၼ်ၵၼ်ႁဵၼ်းႁူႉလွင်ႈပႃႇတီႇၵၢၼ်မိူင်း လွင်ႈၵၢၼ်ဝၢၼ်ႈၵၢၼ်မိူင်းၵၼ်ၼမ်ၼမ်ၶႃႈ။ ၼင်ႇႁဝ်းၶႃႈ ပေႃးတေၶိုတ်းတၼ်းဝၢၼ်ႈပိူၼ်ႈမိူင်းပိူၼ်ႈၵႂႃႇၼႆႉၼေႃႈ။ ၼင်ႇႁဝ်းၶႃႈ ပေႃးတေဢမ်ႇတူၵ်းလိုၼ်းၼႆႉၼေႃႈ။ ဢၼ်ၼႆႉၵေႃႈ ဢမ်ႇဝႃႈၵူၼ်းၼုမ်ႇ ဝႃႈၵူၼ်းထဝ်ႈ သၢမ်ပၢၼ်ၸဵတ်းသႅၼ်းၼႆႉၼေႃႈ ပီႈၼွင်ႉတႆးႁဝ်းၶႃႈ လူဝ်ႇလႆႈဢွၼ်ၵၼ်မႃးႁဵၼ်းႁူႉၵၢၼ်ဝၢၼ်ႈၵၢၼ်မိူင်းၵၼ်ၼမ်ၼမ်ၶႃႈ။ ဢၼ်ၼႆႉၶႃႈ ႁဝ်းၶႃႈႁဵၼ်းႁူႉဝႆႉၼႆႉၼေႃႈ ၵေႃႈပဵၼ်လွင်ႈလီတႄႉတႄႉၶႃႈ တွၼ်ႈတႃႇၸိူဝ်ႉၶိူဝ်းလႄႈဝၢၼ်ႈမိူင်းႁဝ်းၶႃႈ ၵႂႃႇဝၼ်းတႃႇမိူဝ်းၼႃႈၼႆႉၼေႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၶႃႈ ၸၢႆးၼုမ်ႇၼႆႉၵေႃႈ တေယွၼ်းၵိုတ်းတိုဝ်ႉဝႆႉၵွၼ်ႇၶႃႈ။ ၸင်ႇၵွႆႈမႃးႁူပ်ႉမႃးၺႃးၵၼ်ထႅင်ႈဝၼ်းၼႃႈၶႃႈ။ မႂ်ႇသုင်ၶႃႈ။